ၽူႈၵွၼ်းၸႄႈတွၼ်ႈၵဵင်းမႂ်ႇ သင်ႇၵူတ်ႇထတ်းၶေႃႈမုၼ်းဝတ်းဝႂ် ယွၼ်ႉလင် 10 ပီ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၵွၼ်းၸႄႈတွၼ်ႈၵဵင်းမႂ်ႇ လႆႈၸတ်းႁဵတ်းပၢင်ၵုမ် ႁူမ်ႈၵၼ်တင်း ၾၢႆႇလွင်ႈမၼ်ႈၵိုမ်း ၾၢႆႇၽွင်းငမ်း လႄႈ ၾၢႆႇၵဵဝ်ႇၶွင်ႈ ပိူဝ်ႈတႃႇႁႃသဵၼ်ႈတၢင်းၵူတ်ႇထတ်း လႄႈ တိတ်းတၢမ်းၶေႃႈမုၼ်း ႁူမ်ႈပႃးထိုင် ပၵ်းတႃတူၺ်း လွင်ႈတူင်ႉၼိုင် ဢၼ်တီႈတေၸၢင်ႈတိူဝ်ႉၶိုၵ်ႉတေႃႇ လွင်ႈမၼ်ႈၵိုမ်း လွင်ႈၶႅမ်ႉလႅပ်ႈ ၼႂ်းပိုၼ်ႉတီႈၸႄႈတွၼ်ႈၵဵင်းမႂ်ႇ။ ၽူႈၵွၼ်းၸႄႈတွၼ်ႈၵဵင်းမႂ်ႇ လႆႈသင်ႇၵၢၼ်ႁႂ်ႈ ၾၢႆႇၽွင်းငမ်းၵူႈတီႈ ၵူႈၸႄႈဝဵင်း ၼႂ်းၸႄႈတွၼ်ႈၵဵင်းမႂ်ႇ ႁႂ်ႈလႆႈၶပ်းၶိုင်ၵူတ်ႇထတ်းၶေႃႈမုၼ်းယွၼ်ႉလင် ၼႂ်းၶၢဝ်းတၢင်း 10 ပီတီႈပူၼ်ႉမႃး၊ ႁႂ်ႈလႆႈၵူတ်ႇထတ်းႁိူၼ်းတီႈဢၼ်မီးပိုၼ်းၵႆႉၶၢႆႉၶဝ်ႈၶၢႆႉဢွၵ်ႇ။ ပေႃးယဝ်ႉၵေႃႈ ႁႂ်ႈထတ်းတူၺ်းသဵၼ်ႈသၢႆမၢႆမုင်ႉႁေႃႁိူၼ်း ႁိူၼ်းလင်ဢၼ်မီးၵူၼ်းၼမ်လိူဝ်သေ 10 ၵေႃႉ။ လိူဝ်သေၼၼ်ႉ ႁႂ်ႈလႆႈၵူတ်ႇထတ်းပႃးၶေႃႈမုၼ်း ၵူၼ်းၸိူဝ်းဢၼ်ယိပ်းဝႆႉပိုၼ်ႉတီႈသုင် ဝႂ် 10 ပီ ဝႂ်သီၶွင်ႇ လႄႈၸိူဝ်းၼႆႉ ႁူမ်ႈပႃးထိုင် ၶေႃႈမုၼ်းလွင်ႈလူင်းလၢႆးမိုဝ်း ၵူပ်ႉၵူႈၵိၼ်ၶႅၵ်ႇ ၸူတ်ႇထပဵၼ်းသူမ်ရူတ်ႉ ၵူၼ်းထႆးလႄႈၵူၼ်းၼွၵ်ႈမိူင်း။ ၶေႃႈမုၼ်းၼင်ႇဢၼ်ဝႃႈမႃးၼႆႉ ၼင်ႇႁိုဝ်တေၸၢင်ႈမီးၽွၼ်းပၢင်တေႃႇ ႁွင်ႈၵၢၼ်တၢင်ႇၸိူဝ်ႉ မိူၼ်ၼင်ႇ ႁွင်ႈၵၢၼ်လူင်ၾၢႆႇပၢႆးမၢၵ်ႈမီး၊ ႁွင်ႈၵၢၼ်ၾၢႆႇတီႈလိၼ်၊ ၾၢႆႇၽလိၵ်ႈ၊ ၾၢႆႇသိုၵ်း လႄႈ ႁွင်ႈၵၢၼ်ဢၼ်ၵဵဝ်ႇၶွင်ႈ ပိူဝ်ႈတႃႇၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ဢမ်ႇဝႃႈတေပဵၼ် လွင်ႈၶူဝ်းၶွင်ငိုၼ်းၶမ်း၊ လွင်ႈငိုၼ်းၶဝ်ႈငိုၼ်းဢွၵ်ႇ၊ လွင်ႈႁဵတ်းၵၢၼ်ပၢႆးမၢၵ်ႈမီး၊ လွင်ႈၸၢႆႇၶွၼ်ႇ လႄႈ လွင်ႈငိုၼ်းတိုၼ်းလုၵ်ႉတီႈလႂ်မႃး ၸဵမ်ၸိူဝ်းၼႆႉ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလွင်ႈယႂ်ႇၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။ တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢၼ်လႆႈဝတ်းဝႂ်မႃးၼင်ႇထုၵ်ႇမႅၼ်ႈ ယူႇသဝ်းၼင်ႇထုၵ်ႇမႅၼ်ႈတႄႉၵေႃႈ ဢမ်ႇတၢပ်ႈလူဝ်ႇတူၵ်းဢူၵ်းတူၵ်းၸႂ်သင်ၼႆၶႃႈဢေႃႈ။ မႂ်ႇသုင်ၶႃႈ။